ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆၶႃႈၼေႃႈ လႄႈ ဢူၺ်းၵေႃႉဢူၺ်းသဵဝ်ႇၶဝ်တင်းသဵင်ႈၼႆၶႃႈၼေႃႈ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမီး ဝိၼ်းတူဝ်း 10 ၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးဢူၺ်းၵေႃႉႁဝ်းၶဝ်ထၢမ်မႃးဝႃႈ လၢႆးလူင်းလိၵ်ႈတႆးၼႆၶႃႈၼေႃႈ ၼႂ်း ဝိၼ်းတူဝ်း 10 ၼႆၶႃႈၼေႃႈ ဢမ်ႇဝႃႈ ၸေႃႇၵျီႇတႆး ယူႇၼီႇၶူတ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶႃႈတေမႃးလူင်းၼႄၼႆၶႃႈၼေႃႈ လိၵ်ႈတႆးၼႆၶႃႈၼေႃႈ တင်းလိၵ်ႈတႆး ယူႇၼီႇၶူတ်ႉ လႄႈ ၸေႃႇၵျီႇတႆးၼႆၶႃႈၼေႃႈ ၼႂ်းၶွမ်းၼႆၶႃႈၼေႃႈ ပဵၼ် ဝိၼ်းတူဝ်း 10 ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၶွမ်းတူဝ်မႂ်ႇမႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဝိၼ်းတူဝ်း 10 ၼႆၶႃႈၼေႃႈ။ ဢၼ်ၼႆႉၶႃႈ ၶႃႈၵေႃႈတေလူင်းပရူဝ်ႇၵရႅမ်ႇ လူင်းၾွၼ်ႉတႆးၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၶႃႈၼေႃႈ ဢမ်ႇပႆႇလႆႈတဵၵ်းတိတ်းတၢမ်းၼႆၵေႃႈ ယႃႇလိုမ်းၼႆၶႃႈၼေႃႈ တဵၵ်းတိတ်းတၢမ်း သပ်ႉသၶရၢႆႉ ၼႆၶႃႈၼေႃႈ ပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈလဵဝ်ၼႆႉၼႆၶႃႈၼေႃႈ လိၵ်ႈတီႈၸဵင်ႇမၼ်းတီႈၼႆႈၼႆၶႃႈၼေႃႈ တီႈၼႆႈၶႃႈၼေႃႈ ပႆႇၸႂ်ႈၼႆၶႃႈ ဢၼ်ၼႆႉသဵင်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေမီး လိၵ်ႈထႆးသေ လိၵ်ႈဢင်းၵိတ်ႉၵူၺ်းၼႆၶႃႈၼေႃႈ လိၵ်ႈတႆးႁဝ်းဢမ်ႇပႆႇမီးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၶဝ်ႈၵႂႃႇတီႈဝႅပ်ႉသၢႆႉၼႆၶႃႈၼေႃႈ ၶဝ်ႈမႃးတီႈဝႅပ်ႉသၢႆႉတီႈၼႆႈၼႆၶႃႈ ၵူးၵိူဝ်ႇၶရူမ်းၼႆၶႃႈၼေႃႈ ၵူးၵိူဝ်ႇၶရူမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇတီႈၼႆၶႃႈၼေႃႈ www ဒွတ်ႉ ၼႆၶႃႈၼေႃႈ ဒွတ်ႉ ၼႆၶႃႈ thainum.com ၼႆၶႃႈၼေႃႈ။ ဢၼ်ၼႆႉ ၶဝ်ႈတႃႇသေႇၼႆၶႃႈၼေႃႈ။ ၶႃႈႁဝ်းၵႆႉၶဝ်ႈၵႂႃႇတီႈဝႅပ်ႉသၢႆႉၸဝ်ႈတႆးၼုမ်ႇၵုၼ်ႁဵင်ၼႆၶႃႈ။ မီးၽွၼ်းလီတႄႉတႄႉၼႆၶႃႈၼေႃႈ။ ၶဝ်ႈမႃးပၼ်ဢဵၼ်ပၼ်ႁႅင်းတူၺ်းၵၼ်တီႈၼႆႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ဝႅပ်ႉသၢႆႉၸဝ်ႈတႆးၼုမ်ႇၼႆၶႃႈၼေႃႈ ၸဝ်ႈၸၢင်းႁဝ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ သင်ၸိူဝ်ႉပီႈၼွင်ႉၶဝ်တေလူတ်ႇၾွၼ်ႉၼႆၶႃႈၼေႃႈ ၶဝ်ႈမႃးၼႂ်းၼႆႉၼႆၶႃႈၼေႃႈ လူင်းၵႂႃႇတူၺ်းၼႆၶႃႈၼေႃႈ လိူၼ်ႈၶိုၼ်ႈတၢင်းၼိူဝ်တိၵ်းတိၵ်းၼႆၶႃႈၼေႃႈ ၵႂႃႇတူၺ်းတီႈၼႆႈၶႃႈၼေႃႈ တေမီးဝႃႈ လွၵ်းမိုဝ်းလႄႈၼႆၶႃႈၼေႃႈ တီႈၼႆႈၶႃႈၼေႃႈ လွၵ်းမိုဝ်းလႄႈ ၾွၼ်ႉတႃႇၶွမ်းၼႆၶႃႈၼေႃႈ ဝိၼ်းတူဝ်းၼႆၶႃႈၼေႃႈ ဝိၼ်းတူဝ်း 7 8 10 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈၵႂႃႇတီႈႁူဝ်ၶေႃႈဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးမႃးတီႈၼႆႈၼႆႉ ပီႈၼွင်ႉၶဝ်ၵေႃႈ လူင်းၵႂႃႇတၢင်းတႂ်ႈၼႆၶႃႈၼေႃႈ လူင်းမႃးတီႈတႂ်ႈၼႆၶႃႈၼေႃႈ တေမီး တီႈၼႆႈၶႃႈၼေႃႈ တေမီးႁႂ်ႈႁဝ်းၶႃႈၸၼ်ဢဝ်ၼႆၶႃႈၼေႃႈ လူတ်ႇဢဝ်ၼႆၶႃႈၼေႃႈ တေမီး ဢၼ်ထီႉၼိုင်ႈၼႆၶႃႈၼေႃႈ လွၵ်းမိုဝ်း ယူႇၼီႇၶူတ်ႉတႆးလႄႈ ၾွၼ်ႉၼႆၶႃႈၼေႃႈ ဢၼ်ၼႆႉတေပဵၼ် ယူႇၼီႇၶူတ်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီးဢၼ်ထီႉသွင် လွၵ်းမိုဝ်း ယူႇၼီႇၶူတ်ႉမၢၼ်ႈလႄႈ ၾွၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ထီႉသၢမ် တေမီး လွၵ်းမိုဝ်း ၸေႃႇၵျီႇတႆးလႄႈ ၾွၼ်ႉၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတေဢဝ် လွၵ်းမိုဝ်း ယူႇၼီႇၶူတ်ႉလႄႈ ၾွၼ်ႉမၼ်းၵွၼ်ႇၼႆၶႃႈၼေႃႈ။ ဢဝ် ယူႇၼီႇၶူတ်ႉ ဢွၼ်တၢင်းၼႆၶႃႈၼေႃႈ။ ၶႃႈႁဝ်းလိုမ်းလၢတ်ႈၼႆၶႃႈၼေႃႈ ပေႃးဝႃႈပဵၼ် ၶႂ်ႈၸႂ်ႉၾွၼ်ႉ ယူႇၼီႇၶူတ်ႉတႄႉၼႆၶႃႈၼေႃႈ ၼႂ်းၶွမ်း ဝိၼ်းတူဝ်း 10 ၼႆႉၼႆၶႃႈၼေႃႈ မၼ်းဢၢၼ်ႇလိၵ်ႈတႆးပႃးယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လိၵ်ႈတႆးႁဝ်းၼႆႉ ယူႇၼီႇၶူတ်ႉ မၼ်းပဵၼ် သတႅၼ်ႇတၢတ်ႉၼႆၶႃႈၼေႃႈ။ သူၼ် မၢႆႇၶရူဝ်ႇသွပ်ႉ ပိူၼ်ႈႁွင်ႉႁပ်ႉၼႆၶႃႈၼေႃႈ လိၵ်ႈတႆးႁဝ်းမၼ်းဢၢၼ်ႇလႆႈသဵင်ႈၼႆၶႃႈၼေႃႈ။ ၼႆၶႃႈၼေႃႈ ၶႃႈႁဝ်းတေၶဝ်ႈၵႂႃႇတူၺ်းၼႆႉ တေပဵၼ်ဝီႇတီႇဢူဝ်ႇ ၶႃႈႁဝ်းတေဢၼ်ဢဝ်လိၵ်ႈတႆးသေၶိုၼ်ႈဝႆႉၼႆၶႃႈၼေႃႈ။ ဢၼ်ၼႆႉၶႃႈ လိၵ်ႈတႆးမၼ်းဢၢၼ်ႇလႆႈယူႇလႄႈ ယူႇႁင်းၵူၺ်းမၼ်းယူႇယဝ်ႉၼႆၶႃႈၼေႃႈ။ ဢၼ်ပဵၼ်လိၵ်ႈတႆး ယူႇၼီႇၶူတ်ႉၼႆၶႃႈၼေႃႈ ဢမ်ႇတၢပ်ႈလူဝ်ႇလူင်းၼႆၶႃႈၼေႃႈ လူဝ်ႇၸၼ်ဢဝ်ၶီးပွတ်ႉမၼ်းၵူၺ်းၵေႃႈၸႂ်ႉလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမႃးလၢတ်ႈၼႄၼႆၶႃႈၼေႃႈ။ ၵမ်ႈၽွင်ႈတွၼ်ႈတႃႇ ၶႂ်ႈလူတ်ႇၼႆၵေႃႈ ၸၢမ်းတူၺ်းလႆႈၼႆၶႃႈ။ ဢၼ်ၼႆႉၶႃႈႁဝ်းတေၸၼ် ၾွၼ်ႉ ယူႇၼီႇၶူတ်ႉတႆးၼႆၶႃႈၼေႃႈ။ ဢၼ်ၼႆႉၶႃႈ ၶႃႈႁဝ်းၸၼ်လူင်းမႃးတၢင်းတႂ်ႈၼႆၶႃႈၼေႃႈ တိုၵ်ႉၸၼ်ယူႇၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းပဵၼ်ၾၢႆႇရႄးၼႆၶႃႈၼေႃႈ။ ပေႃးဝႃႈမၼ်းၸၼ်မႃးယဝ်ႉၼႆၶႃႈၼေႃႈ ပီႈၼွင်ႉၶဝ်ၵေႃႈ ၶဝ်ႈၵႂႃႇတီႈၼႆႈလႆႈၼႆၶႃႈၼေႃႈ။ မႃးတီႈၼႆႈၼႆၶႃႈၼေႃႈ မၼ်းတေမီးၾၢႆႇရႄးၶိုၼ်ႈမႃးတီႈၼႆႈၼႆၶႃႈ။ တီႈၼႆႈၶႃႈ ႁဝ်းၶႃႈၵေႃႈတဵၵ်းသွင်ၵမ်းၼႆၶႃႈၼေႃႈ တဵၵ်းသွင်ၵမ်းၼႆၶႃႈၼေႃႈ။ ယဝ်ႉၵေႃႈ တေမီး သႅတ်ႉဢပ်ႉ EXE ၼႆၶႃႈၼေႃႈ တီႈၼႆႈၼႆၶႃႈၼေႃႈ သႅတ်ႉဢပ်ႉ EXE ႁဝ်းၶႃႈၵေႃႈတဵၵ်းပၼ်သွင်ၵမ်းမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉတေတိတ်းတင်ႈၶီးပွတ်ႉမၼ်းၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းတေသႂ်ႇၶီးပွတ်ႉ လိၵ်ႈတႆး ယူႇၼီႇၶူတ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈဝႃႈ ယႅတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢၼ် တႆးၼုမ်ႇ ယူႇၼီႇၶူတ်ႉ ၶီးပွတ်ႉၼႆၶႃႈၼေႃႈ တေပဵၼ်ၶွင် ယူႇၼီႇၶူတ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်း ဢူဝ်ႇၶေႇ ၶလူတ်ႉၼႆၶႃႈ။ ယဝ်ႉၵေႃႈတီႈၼႆႈၼႆႉတေမီးၾွၼ်ႉၼႆၶႃႈၼေႃႈ။ ပီႈၼွင်ႉၶဝ် ယႃႇလိုမ်းတူၺ်းတီႈၼႆႈၼႆၶႃႈၼေႃႈ။ တေမီးၾွၼ်ႉၸေႃႇၵျီႇတႆး ၾွၼ်ႉပၢင်လူင် လႄႈၵေႃႈ ယဝ်ႉၵေႃႈ ၼမ်ႉၶူင်းၼႆၶႃႈၼေႃႈ။ ၶႃႈႁဝ်းတေလူင်းၾွၼ်ႉပၢင်လူင်ၼႆႉ လူင်းၵေႃႈလႆႈ ဢမ်ႇလူင်းၵေႃႈလႆႈၼႆၶႃႈ။ ယွၼ်ႉပိူဝ်ႈဝႃႈ လိၵ်ႈတႆးႁဝ်းမၼ်းဢၢၼ်ႇလႆႈယူႇယဝ်ႉၼႆၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈလူင်းႁႂ်ႈမၼ်းၶူပ်ႉၶူပ်ႉလၢႆဢၼ်ၼႆၵေႃႈ လူင်းလႆႈၼႆၶႃႈၼေႃႈ။ ၾၢႆႇမၼ်းဢမ်ႇယႂ်ႇၼႆၶႃႈၼေႃႈ။ ဢၼ်ၼႆႉပၢင်လူင်ၼႆၶႃႈၼေႃႈ။ တီႈၼႆႈၵေႃႈ ဢိၼ်ႇသတေႃးၼႆၶႃႈၼေႃႈ။ တိတ်းတင်ႈၾွၼ်ႉပၢင်လူင်သႂ်ႇၼႆၶႃႈၼေႃႈ။ ယဝ်ႉၵေႃႈ ပေႃးယဝ်ႉၼႆၵေႃႈ ပိၵ်ႉလူင်းၵႂႃႇၶိုၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးတီႈၸေႃႇၵျီႇတႆးထႅင်ႈၾွၼ်ႉၼိုင်ႈၼႆၶႃႈၼေႃႈ။ တၢင်းတႂ်ႈၼႆႉၶႃႈ တဵၵ်းသွင်ၵမ်းၼႆၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းတီႈ ဢိၼ်ႇသတေႃး ၼႆၶႃႈၼေႃႈ။ ပေႃးယဝ်ႉၼႆၵေႃႈ ပိၵ်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼမ်ႉၶူင်းၼႆႉၵေႃႈ ဢဝ်ၵေႃႈလႆႈၼႆၶႃႈၼေႃႈ။ ၶႃႈတေတဵၵ်းသႂ်ႇမူတ်းၼႆၶႃႈၼေႃႈ။ တီႈၼႂ်းၼမ်ႉၶူင်းၼႆၶႃႈ ၵေႃႈလူင်းၾွၼ်ႉၵႂႃႇသၢမ်ဢၼ်ယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ၽႂ်ၶႂ်ႈလႆႈ ၸေႃႇၵျီႇတႆး ၶီးပွတ်ႉၸေႃႇၵျီႇတႆးၼႆၶႃႈၼေႃႈ။ ဢၼ်ၼႆႉ ႁဝ်းၸၼ်မႃးမူတ်းမူတ်းၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ လွၵ်းမိုဝ်းၸေႃႇၵျီႇတႆးလႄႈၾွၼ်ႉၼႆၶႃႈၼေႃႈ။ ဢၼ်ၼႆႉ ၸၼ်ဢဝ်ဢၼ်ၼႆႉထႅင်ႈၵမ်းၼႆၶႃႈ။ လွၵ်းမိုဝ်းယူႇၼီႇၶူတ်ႉလႄႈ ႁဝ်းၶႃႈၸၼ်ၵႂႃႇမိူဝ်ႈၵႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸၼ်ဢဝ်လွၵ်းမိုဝ်းၸေႃႇၵျီႇတႆးၼႆၶႃႈ။ ဢၼ်ၼႆႉၵေႃႈ တဵၵ်းတီႈတၢဝ်းလူတ်ႇတီႈၼႆႈၶႃႈၼေႃႈ။ မၼ်းၵေႃႈတေၸၼ်လူင်းမႃးယူႇတၢင်းတႂ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ မႃးတီႈတႂ်ႈၼႆႉမိူၼ်ၵဝ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ ပေႃးယဝ်ႉၼႆၵေႃႈ ႁဝ်းၶႃႈၵေႃႈ တဵၵ်းပိုတ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေၶိုၼ်ႈမႃးပဵၼ်ၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ တဵၵ်းပိၵ်ႉၼႆ ၶလူတ်ႉၼႆၶႃႈၼေႃႈ။ ပေႃးၶိုၼ်ႈမႃးတီႈၼႆႈၼႆၵေႃႈ ႁဝ်းၶႃႈၵေႃႈ တဵၵ်းတီႈ တႆးၼုမ်ႇၶီးပွတ်ႉၼႆၶႃႈ တဵၵ်းသွင်ၵမ်းၼႆၶႃႈၼေႃႈ။ ပဵၼ်ၸေႃႇၵျီႇတႆးၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ၶႃႈႁဝ်းတဵၵ်းပၼ်ဢၼ်ၼႆႉထႅင်ႈ သွင်ၵမ်းၼႆၶႃႈၼေႃႈ။ တိတ်းတင်ႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ယႅတ်ႉ ၼႆထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ တဵၵ်းၵႂႃႇၾွၼ်ႉ လူင်းၵႂႃႇၾွၼ်ႉသၢမ်တူဝ်ၼႆၶႃႈၼေႃႈ။ ယဝ်ႉၵေႃႈ ၶီးပွတ်ႉမၼ်းသွင်ဢၼ်ၼႆၶႃႈၼေႃႈ။ ဢၼ်ၼႆႉလူင်းၵႂႃႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးယဝ်ႉတီႈၼႆႈၼႆၶႃႈၼေႃႈ လူင်းၾွၼ်ႉမၼ်းယဝ်ႉ။ ပေႃးႁဝ်းၶႃႈတေတႅမ်ႈ ႁဝ်းတေႁဵတ်းၸိူင်ႉႁိုဝ်လႃႇၼႆၶႃႈၼေႃႈ။ ပေႃးဝႃႈတေတႅမ်ႈၼႆ ႁဝ်းၶႃႈၵေႃႈတေလႆႈမႃးလိူၵ်ႈၶီးပွတ်ႉတီႈၼႆႈၼႆၶႃႈၼေႃႈ။ တီႈၼႆႈၼႆႉ တေမီး တီႈၼႆႈၶႃႈၼေႃႈ တီႈၸဵင်ႇတၢင်းတႂ်ႈၼႆႉၼႆၶႃႈၼေႃႈ။ ပေႃးႁဝ်းၶႃႈတဵၵ်းၶိုၼ်ႈမႃးၼႆ မၼ်းတေၶိုၼ်ႈမႃးတီႈၼႆႈၶႃႈ တီႈဢၼ်ပဵၼ် ဢင်းၵိတ်ႉၼႆႉၶႃႈၼေႃႈ။ တီႈၼႆႈၼႆႉ တေၶိုၼ်ႈမႃးယူႇဝႃႈ မီးလိၵ်ႈဢင်းၵိတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တေမီးလိၵ်ႈထႆးၼႆႉၶႃႈၼေႃႈ။ ယဝ်ႉၵေႃႈ လိၵ်ႈတႆးယူႇၼီႇၶူတ်ႉႁဝ်းၶႃႈၼၼ်ႉ ၶဝ်ႈမႃးယူႇၸွမ်းတီႈ ဢင်းၵိတ်ႉၼႆႉၶႃႈၼေႃႈ US ၼႆႉၶႃႈၼေႃႈ။ ၶဝ်ႈမႃးပိုတ်ႇဢင်းၵိတ်ႉထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ တေမီး တႆးၼုမ်ႇယူႇၼီႇၶူတ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၵူၺ်းၵႃႈ ၶီးပွတ်ႉၸေႃႇၵျီႇတႆးႁဝ်း ႁၢႆၵႂႃႇဢင်းလမ်ႁူႉၼႆႉၶႃႈၼေႃႈ မိူဝ်ႈၵႆႈၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၶဝ်ႈၵႂႃႇတင်ႈၼႂ်းၶီးပွတ်ႉၸၢမ်းတူၺ်းၼႆႉၶႃႈၼေႃႈ။ ႁဝ်းၶႃႈၶဝ်ႈမႃးတီႈၼႆႈၶႃႈ ၵမ်းၶႃႈၼေႃႈ မႄႈတင်ႈၵွင်ႈၼႆႉၶႃႈ။ ႁဝ်းၶႃႈၶဝ်ႈမႃးတီႈတၢင်းၸဵင်ႇတီႈၼႆႈၼႆႉၶႃႈၼေႃႈ တီႈၼႆႈၼႆႉၶႃႈ။ ႁဝ်းၶႃႈၶဝ်ႈမႃးတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈၼႂ်း သႅတ်ႉတိင်ႇ တီႈၵၢၼ်တင်ႈ တီႈၼႆႈၼႆႉၶႃႈၼေႃႈ တီႈၼႆႈၶႃႈၼေႃႈ။ ၶဝ်ႈၵႂႃႇတီႈၵၢၼ်တင်ႈၶႃႈၼႆႉၶႃႈ သႅတ်ႉတိင်ႇၼႆႉၶႃႈၼေႃႈ။ ပေႃးဝႃႈၶဝ်ႈမႃးတီႈၼႆႈၼႆႉၶႃႈၼေႃႈ ပီႈၼွင်ႉၶဝ်ၵေႃႈ ၶဝ်ႈမႃးတီႈဝႃႈ ဢၼ်ၼႆႉၶႃႈၼေႃႈ time and language ၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးတီႈၼႆႈၼႆႉၶႃႈ။ ယဝ်ႉၵေႃႈ ၶဝ်ႈမႃးတီႈ region and language တီႈၼႆႈၶႃႈၼေႃႈ။ ၶဝ်ႈမႃးတီႈတူဝ် A ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ region ၼႆႉ တေပဵၼ် Thailand ၼႆႉ မိူင်းထႆး ပေႃးယူႇမိူင်းမၢၼ်ႈၵေႃႈ လိူၵ်ႈမိူင်းမၢၼ်ႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေပဵၼ် ၶီးပွတ်ႉၼႆႉၶႃႈၼေႃႈ။ United States ၼႆႉၶႃႈ။ တီႈၼႆႈၼႆႉၼႆႉၶႃႈၼေႃႈ ႁဝ်းၶႃႈတဵၵ်းတီႈဝႃႈ add keyboard ၼႆႉၶႃႈၼေႃႈ တီႈၼႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းမီးဢင်းၵိတ်ႉလႄႈ မီးထႆးၵူၺ်းၼႆႉၶႃႈ ႁဝ်းၶႃႈတေထႅမ်ၶဝ်ႈၵႂႃႇထႅင်ႈ ၶီးပွတ်ႉတႆးႁဝ်းၶႃႈၼၼ်ႉၼႆႉၶႃႈ တေမီး add keyboard ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ add တီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈၼႆၶႃႈၼေႃႈ။ ၵမ်းၶႃႈၼေႃႈ ၶဝ်ႈမႃးတီႈ time and keyboard တီႈၼႆႈၼႆႉ Thailand ထုၵ်ႇယဝ်ႉၼႆၶႃႈ။ တီႈၼႆႈၼႆႉ ဢမ်ႇလႆႈၼႆၶႃႈၼေႃႈ။ ၶဝ်ႈမႃးတီႈတၢင်းၼႆႉၼႆၶႃႈ တေမီးဝႃႈ administrative language ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ advanced keyboard setting ၼႆၶႃႈၼေႃႈ။ Advanced keyboard setting ၼႆၶႃႈ။ ၶဝ်ႈမႃးၾၢႆႇတၢင်းၼႆႉၼႆၶႃႈၼေႃႈ။ တေမီးတီႈၼႆႈၼႆၶႃႈၼေႃႈ administrative language ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈ ဢမ်ႇၼၼ်ၵေႃႈ Advanced Keyboard Setting ၼႆၶႃႈၼေႃႈ။ ၸၢမ်းတူၺ်း ဢၼ်တၢင်းၼိူဝ်ၼႆႉၵွၼ်ႇၼႆၶႃႈၼေႃႈ။ ပေႃးမႃးတီႈၼႆႈၼႆႉၼႆၶႃႈၼေႃႈ Format Copy Change System ဢၼ်ၼႆႉၵေႃႈ ဢၼ်ၼႆႉ Additional Setting ဢၼ်ၼႆႉ ဢမ်ႇၸႂ်ႈၼႆၶႃႈၼေႃႈ။ ဢၼ်ၼႆႉ ၶဝ်ႈၽိတ်းတီႈၼႆၶႃႈ။ ႁဝ်းၶႃႈတေလႆႈၶဝ်ႈၵႂႃႇတီႈ Advanced Keyboard Setting ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ၊ ထႅဝ်ၼႆႉၶႃႈၼေႃႈ။ ၶဝ်ႈမႃးတီႈ Advanced Keyboard Setting ၼႆၶႃႈ။ ဢၼ်ၼႆႉၵေႃႈ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေၶိုၼ်ႈမႃးပဵၼ် ၼႃႈတၢင်းၸိူင်ႉၼႆၼႆၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈၼႆ ပီႈၼွင်ႉၶဝ် ထုၵ်ႇလီ မႃးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းထုၵ်ႇပၼ်တီႈၼႆႈ Let me use different input method ၼႆၶႃႈၼေႃႈ။ ဢၼ်တီႈၼႆႈမီးသွင်ထႅဝ်ၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ ပဵၼ်ၸဵင်ႇၼႆႉ ထုၵ်ႇဝႆႉၼႆၶႃႈၼေႃႈ။ တီႈၼႆႈထႅင်ႈဢၼ်ၼႆၶႃႈၼေႃႈ။ ပိုတ်ႇဝႆႉတီႈၼႆႈၼႆၶႃႈၼေႃႈ။ ပိုတ်ႇပၼ်သွင်ဢၼ်ၼႆႉၼႆၶႃႈၼေႃႈ။ မၼ်းၵေႃႈတေမီးတီႈၼႆႈၶႃႈၼေႃႈ။ မၼ်းတေၶိုၼ်ႈမႃးမီးယူႇလၢႆဢၼ်ၼႆၶႃႈၼေႃႈ။ တႆးၼုမ်ႇ ယူႇၼီႇၶူတ်ႉ ၼႆၶႃႈၼေႃႈ။ ယဝ်ႉၵေႃႈတေမီး တႆးၼုမ်ႇၶီးပွတ်ႉ ၼႆၶႃႈၼေႃႈ။ ဢၼ်ၼႆႉ မၼ်းၸႂ်ႈ ယူႇၼီႇၶူတ်ႉ တႆးၼုမ်ႇၶီးပွတ်ႉ ၼႆႉ ၸေႃႇၵျီႇတႆး ၼႆၶႃႈ။ မၼ်းတေၶိုၼ်ႈမႃးမီးယူႇသီႇဢၼ် တီႈၼႂ်းၼႆႉၼႆၶႃႈၼေႃႈ။ ႁဝ်းၶႃႈထုၵ်ႇလီ တဵၵ်းထုၵ်ႇပၼ်တီႈၼႆႈသွင်ဢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွႆႇဝႆႉၸိူင်ႉၼႆၵူၺ်းၼႆၶႃႈၼေႃႈ၊ ဢမ်ႇႁဵတ်းသင်ၼႆၶႃႈၼေႃႈ။ ပေႃးမႃးထိုင်တီႈၼႆႈၼႆ ပီႈၼွင်ႉၶဝ်ၵေႃႈ ဢွၵ်ႇၵႂႃႇၶိုၼ်းလႆႈယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈႁဝ်းၶႃႈၵႂႃႇတင်ႈလႄႈၼႆၶႃႈၼေႃႈ တီႈတၢင်းတႂ်ႈၼႆႉၼႆၶႃႈၼေႃႈ၊ ၶီးပွတ်ႉတၢင်းတႂ်ႈၼႆၶႃႈၼေႃႈ။ တီႈၼႆႈၼႆႉ မၼ်းတေဢွၵ်ႇမႃးပၼ်တီႈဢၼ်ၼႆႉၼႆၶႃႈၼေႃႈ၊ မၼ်းတေဢွၵ်ႇမႃးၶီးပွတ်ႉလဵၵ်ႉလဵၵ်ႉပၼ်တီႈၶၢင်ႈ ဢင်းၵိတ်ႉၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈတႅမ်ႈလိၵ်ႈတႆးၼႆၶႃႈၼေႃႈ၊ ၵေႃႈၶဝ်ႈမႃးတီႈၶီးပွတ်ႉတီႈၼႆႈၼႆၶႃႈၼေႃႈ။ မၼ်းတေမီးတႆး ယူႇၼီႇၶူတ်ႉ ၼႆၶႃႈၼေႃႈ၊ ယဝ်ႉၵေႃႈ US ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တဵၵ်းတီႈတူဝ်လိၵ်ႈဢင်းၵိတ်ႉတီႈၼႆႈၼႆၶႃႈၼေႃႈ။ မၼ်းတေမီးဢင်းၵိတ်ႉၼႆၶႃႈၼေႃႈ၊ ယဝ်ႉၵေႃႈတေမီးထႆးၼႆၶႃႈၼေႃႈ။ သင်ၸိူဝ်ႉၶႂ်ႈတဵၵ်းလိၵ်ႈထႆးၼႆၶႃႈ၊ ဝႃႈၶႂ်ႈတဵၵ်းလိၵ်ႈတႆးၼႆၵေႃႈ မၼ်းတေယူႇၼႂ်းၶီးပွတ်ႉၶၢင်ႈၶၢင်ႈၼႆႉၼႆၶႃႈၼေႃႈ။ တီႈၼႆႈၼႆႉ တေမီးယူႇၼီႇၶူတ်ႉၵူၺ်းၼႆၶႃႈၼေႃႈ၊ ၶီးပွတ်ႉၸေႃႇၵျီႇတႆး ဢမ်ႇပႆႇႁၼ်ၶိုၼ်ႈမႃးပႃးၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတင်ႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ႁဵတ်းသင်လႄႈ ဢမ်ႇဢွၵ်ႇမႃးၵေႃႈ ဢမ်ႇႁူႉၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႂ်း တီႈၼႆႈထႅင်ႈၼႆၶႃႈ၊ ယဝ်ႉၵေႃႈ Time and Language ၼႆၶႃႈၼေႃႈ။ တီႈၼႆႈၼႆႉ ပႆႇမီးၼႆၶႃႈၼေႃႈ။ ၶဝ်ႈၵႂႃႇတီႈ Additional ၼႆၶႃႈၼေႃႈ။ ယဝ်ႉၵေႃႈ Recommend ပေႃးဝႃႈတီႈတႄႉ တီႈၼႆႈၼႆႉ မၼ်းၵေႃႈဢွၵ်ႇမႃးမူတ်းယဝ်ႉၼႆၶႃႈၼေႃႈ။ မီးယူႇ ဢင်းၵိတ်ႉ US တႆးၼုမ်ႇၼႆၶႃႈၼေႃႈ။ ၵေႃႈမီးယူႇသီႇထႅဝ်ၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈၵႂႃႇၸႂ်ႉၼႆၶႃႈၼေႃႈ Language bar option Show language bar Additional language bar icon ၼႆၶႃႈ။ တဵၵ်းပၼ်ထႅင်ႈၵမ်းၼႆၶႃႈၼေႃႈ။ ယဝ်ႉၵေႃႈ apply ယဝ်ႉၵေႃႈ ဢူဝ်ႇၶေႇ။ ၶီးပွတ်ႉတႆး ဢမ်ႇပႆႇဢွၵ်ႇမႃးပႃးၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼၼ် ႁဝ်းၶႃႈၵေႃႈ ၶဝ်ႈၵႂႃႇ ဢႅတ်ႉၶီးပွတ်ႉထႅင်ႈဢၼ်ၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းဢမ်ႇဢွၵ်ႇမႃးၼႆၶႃႈၼေႃႈ၊ ႁဝ်းၶႃႈၵေႃႈ တဵၵ်းတီႈ ဢႅတ်ႉၶီးပွတ်ႉ တီႈၼႆႈၶႃႈ။ ၵေႃႈမႃးပိုတ်ႇတီႈ မိူဝ်ႈၵႆႈၼႆႉ တေမီး ဢင်းၵိတ်ႉ US ၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးပိုတ်ႇတီႈ ဢင်းၵိတ်ႉ UK ထႅင်ႈဢၼ်ၵေႃႈလႆႈၼႆၶႃႈၼေႃႈ။ ၶဝ်ႈပိုတ်ႇ ဢင်းၵိတ်ႉ UK ၼႆႉထႅင်ႈဢၼ်ၼႆၶႃႈၼေႃႈ။ ယဝ်ႉၵေႃႈ ၼႅၵ်ႉသ် ၼႆၶႃႈၼေႃႈ။ ဢိၼ်ႇသတေႃး ၼႆၶႃႈၼေႃႈ။ မႃးတီႈၼႆႈၼႆၶႃႈၼေႃႈ။ ပေႃးဝႃႈ တီႈၼႆႈၼႆႉ UK မၼ်းၵေႃႈတေတူဝ်ႈမႃးထႅင်ႈဢၼ်ၼိုင်ႈၼႆၶႃႈၼေႃႈ။ တၢင်းတႂ်ႈၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈတေဢဝ် ၸေႃႇၵျီႇတႆးၼႆႉ ၵႂႃႇယူႇၼႂ်း UK ၼႆၶႃႈၼေႃႈ။ တီႈၼႆႈၶႃႈ မႃးတီႈ ဢွပ်ႉသျိၼ်း တီႈၼႆႈၶႃႈၼေႃႈ။ လႄႈၵေႃႈ ဢႅတ်ႉၶီးပွတ်ႉ ၼႆၶႃႈၼေႃႈ။ မီး UK ၼႆၶႃႈၼေႃႈ။ ယဝ်ႉၵေႃႈ တီႈ ဢႅတ်ႉၶီးပွတ်ႉ ၼႆၶႃႈၼေႃႈ။ ဢၼ်ၼႆႉ တႆးၼုမ်ႇၼႆၶႃႈၼေႃႈ။ လိူၵ်ႈတီႈတႆးၼုမ်ႇၶီးပွတ်ႉၼႆၶႃႈၼေႃႈ။ ဢဝ်ဢၼ်ၼႆႉသႂ်ႇၶဝ်ႈၵႂႃႇၼႆၶႃႈၼေႃႈ။ တႆးၼုမ်ႇၶီးပွတ်ႉၼႆၶႃႈၼေႃႈ။ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သႂ်ႇပႃးတီႈၼႆႈၵေႃႈလႆႈယူႇၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၼႆၶႃႈ။ မႃးတီႈဢင်းၵိတ်ႉ US ၼႆၶႃႈၼေႃႈ။ တီႈမိူဝ်ႈၵႆႈၼၼ်ႉ တီႈၼႆႈၼႆၶႃႈၼေႃႈ။ မၼ်းတေမီးယူႇၶႄႈသွင်ဢၼ်ၼႆၶႃႈၼေႃႈ။ မီး US ယဝ်ႉၵေႃႈ တႆးၼုမ်ႇ ယူႇၼီႇၶူတ်ႉ ၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတီႈ ဢွပ်ႉသျိၼ်း ၼႆၶႃႈၼေႃႈ။ ဢွပ်ႉသျိၼ်း တီႈၼႆႈၶႃႈၼေႃႈ။ မၼ်းတေမီးဝႃႈ ဢႅတ်ႉ ပေႃးဝႃႈတီႈတႄႉတီႈၼႆႈၵေႃႈမီးယဝ်ႉၶႃႈၼေႃႈ။ ၵူၺ်းၵႃႈ ႁဵတ်းသင်မၼ်းဢမ်ႇဢွၵ်ႇၵေႃႈဢမ်ႇႁူႉၼႆၶႃႈၼေႃႈ။ ၵေႃႈသႂ်ႇဝႆႉတင်းသွင်ဢၼ်ၼႆၶႃႈၼေႃႈ။ တင်း ၸေႃႇၵျီႇတႆး ယူႇၼီႇၶူတ်ႉ ၼႆၶႃႈၼေႃႈ။ ၵေႃႈ ပေႃးပီႈၼွင်ႉၶဝ်ၶႂ်ႈတႅမ်ႈၼႆၵေႃႈ မႃးတီႈၼႆႈၼႆၶႃႈၼေႃႈ။ တႆးၼုမ်ႇ ယူႇၼီႇၶူတ်ႉ ၼႆႉ သႂ်ႇဝႆႉၵပ်း ဢင်းၵိတ်ႉ US ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ်ၶႂ်ႈတႅမ်ႈလိၵ်ႈ ၸေႃႇၵျီႇတႆးၼႆၶႃႈၼေႃႈ ၵေႃႈမႃးဢဝ်တီႈတႆး မႃးဢဝ်ဢင်းၵိတ်ႉ UK ၼႆၶႃႈၼေႃႈ။ ဢင်းၵိတ်ႉ UK ၼႆၶႃႈ။ ႁဵတ်းၸိူင်ႉၼႆႁႄ ၸႅၵ်ႇၽႄၵၼ်ဝႆႉၵေႃႈလႆႈၼႆၶႃႈၼေႃႈ။ ဢမ်ႇႁၼ်ပႃးမႃးၼႆၶႃႈၼေႃႈ။ ႁၢႆၵႂႃႇတၢင်းလႂ်။ ၶီးပွတ်ႉ ၸေႃႇၵျီႇတႆး ႁၢႆၼႆၶႃႈၼေႃႈ။ တီႈတႄႉ သႂ်ႇမႃးယဝ်ႉၼႆၶႃႈၼေႃႈ။ ၵူၺ်းၵႃႈ မၼ်းဢမ်ႇဢွၵ်ႇမႃးပၼ်ၼႆၶႃႈၼေႃႈ။ ပဵၼ်သင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ၵႃႈၼႆႉၵွၼ်ႇၼႆၶႃႈၼေႃႈ။ ၶီးပွတ်ႉ ၸေႃႇၵျီႇတႆး ၶွႆႈဝႃႈၵၼ်ထႅင်ႈၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႆႈ ပႆႇယဝ်ႉၼႆၶႃႈၼေႃႈ။ ၶဝ်ႈၵႂႃႇၸၢမ်းတူၺ်းထႅင်ႈၵမ်းၼႆၶႃႈၼေႃႈ။ Region and language တီႈဢင်းၵိတ်ႉ US မႃးတီႈ ဢွပ်ႉသျိၼ်း ၶႃႈတေဢဝ် လိၵ်ႈတႆး ဢၼ်ၼႆႉၶႃႈၼေႃႈ။ မၼ်းႁႂ်ႈဢဝ်ဢွၵ်ႇၵူၺ်းၼႆၶႃႈၼေႃႈ။ ဢဝ် US ဢွၵ်ႇ။ ဢၼ်ၼႆႉ ယုင်ႈတေလီၼႆၶႃႈၼေႃႈ။ ၶႃႈၵႂႃႇတီႈ UK မိူဝ်ႈၵႆႈၼႆၶႃႈၼေႃႈ။ တီႈ UK မႃးတီႈ ဢွပ်ႉသျိၼ်း မီးယူႇသွင်ၽႃႇသႃႇၼႆၶႃႈၼေႃႈ။ UK ယဝ်ႉၵေႃႈ တႆးၼုမ်ႇၶီးပွတ်ႉၼႆၶႃႈၼေႃႈ။ ၶႃႈတေဢဝ် UK ၼႆႉဢွၵ်ႇၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ဝႆႉတႆးၼုမ်ႇၼႆၶႃႈၼေႃႈ။ ၸွင်ႇမၼ်းတေလႆႈၼႆၶႃႈၼေႃႈ။ ဢၼ်ပဵၼ် UK ၼႆႉ တေပဵၼ်လိၵ်ႈတႆး ၸေႃႇၵျီႇတႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတႅမ်ႈၸၢမ်းတူၺ်းၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႂ်း ယူႇထုပ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၸႂ်ႉၶီးပွတ်ႉၸၢမ်းတူၺ်းၼႆၶႃႈၼေႃႈ။ လိၵ်ႈတႆး ၸေႃႇၵျီႇတႆး ဢမ်ႇဢွၵ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းဢဝ်တီႈၼႆႈၼႆၶႃႈၼေႃႈ။ တဵၵ်းတီႈဢင်းၵိတ်ႉၼႆၶႃႈၼေႃႈ။ တဵၵ်းတီႈဢင်းၵိတ်ႉ။ ဢၼ်ၼႆႉၶဝ်ႈမႃးလပ်ႉၼႆၶႃႈ။ ဢၼ်ၼႆႉမႃးဢဝ်တီႈဢင်းၵိတ်ႉ UK မိူဝ်ႈၵႆႈၼႆၶႃႈၼေႃႈ။ တီႈၶႃႈႁဝ်းဢဝ်ပဵၼ်လိၵ်ႈတႆး ၸေႃႇၵျီႇတႆးဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေတႅမ်ႈၸၢမ်းတူၺ်းၼႆၶႃႈ။ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉ လိၵ်ႈတႆး ၸေႃႇၵျီႇတႆးၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶွမ်းဢမ်ႇပႆႇဢၢၼ်ႇလိၵ်ႈတႆး ၸေႃႇၵျီႇတႆးလႆႈၼႆၶႃႈ။ မၼ်းဢၢၼ်ႇလႆႈလိၵ်ႈတႆး ယူႇၼီႇၶူတ်ႉဝႆႉၼႆၶႃႈၼေႃႈ။ ဢၼ်ၼႆႉ ဢၢၼ်ႇဢမ်ႇလႆႈၼႆၶႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ႁဝ်းၶႃႈတေတႅမ်ႈလိၵ်ႈတႆး ယူႇၼီႇၶူတ်ႉၼႆၶႃႈၼေႃႈ။ ၵေႃႈလိူၵ်ႈတီႈ US ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈၶီးပွတ်ႉလဵၵ်ႉလဵၵ်ႉၼႆၶႃႈၼေႃႈ။ ၵေႃႈလိူၵ်ႈတႆးၼုမ်ႇ ယူႇၼီႇၶူတ်ႉ ၶီးပွတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးတႅမ်ႈၸၢမ်းတူၺ်းၼႆၶႃႈ။ ၸၢႆးၼႆၶႃႈၼေႃႈ။ မိူၼ်ၸိူင်ႉ ၸၢႆးသင် ၸၢႆးသင်ၼႆၶႃႈၼေႃႈ။ လၢႆးႁဵတ်းသင်ၸိူဝ်းၼႆႉၼႆၶႃႈၼေႃႈ။ မိူၼ်ၸိူင်ႉ လႃႈ ပွတ်းၵႆၶိုၼ်းၼႆၶႃႈၼေႃႈ။ လၢႆးၼႆၶႃႈၼေႃႈ။ လၢႆးလူင်းလိၵ်ႈတႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်တႅမ်ႈဢၢၼ်ႇလႆႈၼႆၶႃႈၼေႃႈ။ ပေႃးပီႈၼွင်ႉၶဝ် ၶႂ်ႈဢၢၼ်ႇလိၵ်ႈတႆး ႁႂ်ႈတေႁဵတ်း လိၵ်ႈတႆး ၸေႃႇၵျီႇတႆး ႁႂ်ႈတေႁဵတ်းၸိူင်ႉႁိုဝ်လႃႇၼႆၶႃႈၼေႃႈ။ မိူၼ်ၸိူင်ႉ ၼႂ်း ယူႇထုပ်ႉၶႃႈႁဝ်းၼႆၶႃႈၼေႃႈ မီးၵူၼ်းမႃး မီးၵူၼ်းဢၼ်တေမႃးၶွမ်းမႅၼ်ႉၼႆၶႃႈၼေႃႈ ဝႃႈ လိၵ်ႈလူင်းလိၵ်ႈတႆး ၸေႃႇၵျီႇတႆး ႁႂ်ႈမၼ်းဢၢၼ်ႇလိၵ်ႈတႆး ၸေႃႇၵျီႇတႆးလႆႈ ၼႂ်းဝိၼ်းတူဝ်း 10 ႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်လူင်းၶီးပွတ်ႉယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်ၶႂ်ႈလႅၵ်ႈလၢႆႈၵေႃႈလႅၵ်ႈလၢႆႈမႃးၼႆၶႃႈၼေႃႈ။ ၶႂ်ႈဢၢၼ်ႇၼႆၶႃႈၼေႃႈ လိၵ်ႈတႆးယူႇၼီႇၶူတ်ႉၼႆႉ မၼ်းဢၢၼ်ႇလႆႈယူႇယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈမၼ်းသႂ်ႇမႃးပႃးၼႆၶႃႈ။ သင်ၸိူဝ်ႉပီႈၼွင်ႉၶဝ်ၶႂ်ႈႁႂ်ႈမၼ်းဢၢၼ်ႇၸေႃႇၵျီႇတႆးလႆႈ တေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးတီႈဝႅပ်ႉသၢႆႉၸဝ်ႈတႆးၼုမ်ႇမိူၼ်ၵဝ်ႇၼႆၶႃႈၼေႃႈ။ လၢႆးတင်ႈႁႂ်ႈမၼ်း ႁႂ်ႈဝိၼ်းတူဝ်း 10 ဢၢၼ်ႇလႆႈ ၸေႃႇၵျီႇတႆးၼႆၶႃႈၼေႃႈ။ တူဝ်ၾွၼ်ႉတႆး ၸေႃႇၵျီႇတႆး ၵမ်းၶႃႈၼေႃႈ။ မႃးတီႈၼႆႈၵေႃႈၶႃႈၼေႃႈ တေမီးလွၵ်းမိုဝ်းလႄႈၾွၼ်ႉတႃႇၶွမ်းဝိၼ်းတူဝ်းၼႆၶႃႈၼေႃႈ။ တီႈၼႆႈမိူၼ်ၵဝ်ႇၼႆၶႃႈၼေႃႈ။ ၵေႃႈၶဝ်ႈၵႂႃႇတီႈၸၢမ်းတူၺ်းတၢင်းတႂ်ႈၼႆႉၼႆၶႃႈၼေႃႈ။ မိူဝ်ႈၵႆႈၼႆႉ ႁဝ်းၶႃႈၸၼ်ဢဝ်ၵႂႃႇတၢင်းၼိူဝ်ၼႆႉယဝ်ႉၼႆၶႃႈၼေႃႈ။ လွၵ်းမိုဝ်းယူႇၼီႇၶူတ်ႉတႆးလႄႈ ယဝ်ႉၵေႃႈ ၸေႃႇၵျီႇတႆးၼႆၶႃႈၼေႃႈ။ ယဝ်ႉၵေႃႈ တေမီး ဝိၼ်းတူဝ်းၾွၼ်ႉၶျဵင်ႇၸႃႇၼႆၶႃႈၼေႃႈ။ တွၼ်ႈတႃႇတေလႅၵ်ႈလၢႆႈၾွၼ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဝိၼ်းတူဝ်း 8 ၾွၼ်ႉၶျဵင်ႇၸႃႇၼႆၶႃႈၼေႃႈ။ ၵူၺ်းၵႃႈ ဝိၼ်းတူဝ်း 8 ၵေႃႈလႆႈ ဝိၼ်းတူဝ်း 10 ၵေႃႈလႆႈၼႆၶႃႈၼေႃႈ။ တေမီးဢၼ်ထီႉႁူၵ်းၼႆႉၼႆၶႃႈၼေႃႈ။ တွၼ်ႈတႃႇတေလႅၵ်ႈလၢႆႈ ယူႇၼီႇၶူတ်ႉ ပဵၼ်ၸေႃႇၵျီႇတႆးၼႆၶႃႈ။ ဢၼ်ၼႆႉၵေႃႈ တၢဝ်းလူတ်ႇတီႈၼႆႈၼႆၶႃႈၼေႃႈ။ ၸၼ်ဢဝ်မႃးလႆႈၼႆၶႃႈ။ ပေႃးၶဝ်ႈမႃးတီႈၼႆႈၼႆႉ ပီႈၼွင်ႉၶဝ် ပႂ်ႉၵမ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း တၢဝ်းလူတ်ႇၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတေလူတ်ႇမႃး မီးယူႇတီႈတႂ်ႈၼႆႉၼႆၶႃႈၼေႃႈ။ မီးတီႈၼႆႈယဝ်ႉၶႃႈ လူတ်ႇမႃးယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၵႂႃႇပိုတ်ႇတိတ်းတင်ႈၼႆၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈၼႆၵေႃႈ တေမီး ၾွၼ်ႉၶျဵင်ႇၸႃႇ တီႈၼႆႈၵေႃႈ တဵၵ်းပၼ်သွင်ၵမ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းထႅင်ႈသွင်ၵမ်းၼႆၶႃႈ။ ၶိူင်ႈမၼ်းတေႁဵတ်းၵၢၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉမၼ်းတေၶိုၼ်ႈမႃး ႁႂ်ႈႁဝ်းၶႃႈလိူၵ်ႈၾွၼ်ႉၼႆၶႃႈၼေႃႈ။ တီႈၼႆႈၼႆႉ တေမီးႁႂ်ႈႁဝ်းၶႃႈလိူၵ်ႈၾွၼ်ႉမၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူၼ်ႈၶိုၼ်ႈၵႂႃႇတိၵ်းတိၵ်းၼႆၶႃႈ။ ယွၼ်ႉပိူဝ်ႈ ၸေႃႇၵျီႇတႆး ႁဝ်းၶႃႈလူင်းဝႆႉယဝ်ႉၼႆၶႃႈၼေႃႈ။ ၾွၼ်ႉၸေႃႇၵျီႇတႆးၼႆၶႃႈၼေႃႈ လူင်းဝႆႉယဝ်ႉၼႆၶႃႈၼေႃႈ။ မၼ်းၵေႃႈတေမီး တၢင်းတႂ်ႈသုတ်းသုတ်းၼႆႉၼႆၶႃႈၼေႃႈ။ တၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လိူၵ်ႈၸေႃႇၵျီႇတႆးၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဢႅပ်ႉပလၢႆး ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ႁဝ်းၶႃႈတေလႆႈ လွၵ်ႉဢွပ်ႉ ၼႆၶႃႈၼေႃႈ။ လွၵ်ႉဢွပ်ႉ မၼ်းတေပိၵ်ႉၼႃႈၶွမ်းႁဝ်းၶႃႈၵႂႃႇၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တေပိုတ်ႇၶိုၼ်ႈမႃးမႂ်ႇၼႆၶႃႈၼေႃႈ။ ႁႂ်ႈမၼ်းဢၢၼ်ႇလႆႈလိၵ်ႈတႆး ၸေႃႇၵျီႇတႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ လွၵ်ႉဢွပ်ႉ ၼႆၶႃႈၼေႃႈ။ ၶွမ်းႁဝ်းၶႃႈၵေႃႈ တေလပ်းၵႂႃႇၵမ်းၼိုင်ႈၼႆၶႃႈ။ ယဝ်ႉၵေႃႈ ၶိုၼ်းပိုတ်ႇၶိုၼ်ႈမႃးမိူၼ်ၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶိုၼ်ႈမႃးမိူၼ်ၵဝ်ႇၼႆၶႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႂ်း ဝေႃႉတ်ႉ ဢမ်ႇၼၼ် ဢႅၵ်ႉသႄး ၼၼ်ႉၵေႃႈ ၵူးၵိူဝ်ႇ ၵေႃႈလႆႈၼႆၶႃႈၼေႃႈ။ ၶဝ်ႈတီႈၵႂႃႇတီႈ ယူႇထုပ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ဢဝ်လိၵ်ႈတႆးမႃးတီႈ ၶီးပွတ်ႉ ၼႆၶႃႈၼေႃႈ။ တၢင်းတႂ်ႈၼႆႉသုတ်းသုတ်းၼႆၶႃႈၼေႃႈ။ တေဢဝ်လိၵ်ႈတႆး ၸေႃႇၵျီႇတႆး ၶီးပွတ်ႉ ၸေႃႇၵျီႇတႆး တႅမ်ႈၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းသႂ်ႇဝႆႉတီႈ UK ၼႆၶႃႈၼေႃႈ။ တီႈဢင်းၵိတ်ႉ UK ၼႆႉၼႆၶႃႈၼေႃႈ။ ပဵၼ်ၸေႃႇၵျီႇတႆးၼႆၶႃႈၼေႃႈ။ တွင်းဢဝ်ၸိူင်ႉၼၼ်ၵေႃႈလႆႈၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉ တီႈၶႃႈႁဝ်းတႅမ်ႈမၼ်းဢမ်ႇဢွၵ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေတႅမ်ႈၸၢမ်းတူၺ်းၼႆၶႃႈၼေႃႈ။ ၵမ်းၶႃႈၼေႃႈ။ လႅၵ်ႈလၢႆႈပဵၼ်ၸေႃႇၵျီႇတႆး ၸ ပွတ်း ၵႆႇၶိုၼ်း ဢၼ်ၼႆႉဢၢၼ်ႇဢမ်ႇလႆႈ။ ၸိုဝ်ႈဝႃႈ တင်ႈပဵၼ်တႆး ယူႇၼီႇၶူတ်ႉ။ ဢေႃႈၶႃႈ ဢၼ်ၼႆႉ လိုမ်းၵႂႃႇၼႆၶႃႈၼေႃႈ။ ဢမ်ႇလႆႈယုင်ႈသင်ၼႆၶႃႈၼေႃႈ။ လူဝ်ႇရီႇသတၢတ်ႉၶိူင်ႈမၼ်းၵူၺ်းၼႆၶႃႈၼေႃႈ။ ပေႃးရီႇသတၢတ်ႉၼႆၵေႃႈ လိၵ်ႈတႆး တႆးၼုမ်ႇႁႄ ယဝ်ႉၵေႃႈ တႆးၼုမ်ႇ ယူႇၼီႇၶူတ်ႉၼႆၶႃႈၼေႃႈ။ မၼ်းမႃးၸွမ်းၵၼ်ယဝ်ႉၼႆၶႃႈၼေႃႈ။ လူဝ်ႇရီႇသတၢတ်ႉၼိုင်ႈၵမ်းၼႆၶႃႈ။ မႅၼ်ႈ ပေႃးဢမ်ႇၸႂ်ႈၸိူင်ႉၼၼ် မၼ်းတေဢမ်ႇဢွၵ်ႇမႃးမူတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉဢဝ် ယူႇၼီႇၶူတ်ႉ တႅမ်ႈၸၢမ်းတူၺ်းၼႆၶႃႈၼေႃႈ။ ယူႇၼီႇၶူတ်ႉ ၸႂ်ႉလႆႈမိူၼ်ၵဝ်ႇၼႆၶႃႈၼေႃႈ။ တဵၵ်းလႆႈ ၸႂ်ႉလႆႈမိူၼ်ၵဝ်ႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၸ ပွတ်းၵႆႇၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၸႂ်ႉလႆႈၼႆၶႃႈၼေႃႈ။ ၵူၺ်းၵႃႈ ပေႃးဢဝ် ၸေႃႇၵျီႇတႆး တႅမ်ႈၼႆၶႃႈၼေႃႈ ၸွင်ႇလႆႈၼႆၶႃႈၼေႃႈ။ တႆးၼုမ်ႇၶီးပွတ်ႉ ယဝ်ႉၵေႃႈ တႅမ်ႈ ဢမ်ႇႁပ်ႉလိၵ်ႈ ၸေႃႇၵျီႇတႆးၼႆၶႃႈၼေႃႈ။ ႁဵတ်းၸိူင်ႉႁိုဝ်ၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸၢမ်းတူၺ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉတေပဵၼ် Windows 10 Pro ၼႆၶႃႈၼေႃႈ။ ႁဵတ်းသင်မၼ်းဢမ်ႇဢၢၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၸၢမ်းတူၺ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၶဝ်ႈၵႂႃႇတီႈ ၶႃႈႁဝ်းလူတ်ႇမႃးမိူဝ်ႈၵီႈၼႆႉၶႃႈၼေႃႈ၊ Window Changer ၼႆၶႃႈၼေႃႈ၊ Font Changer ဢၼ်ၼႆႉၶႃႈ။ ၶႃႈႁဝ်းလိူၵ်ႈၾွၼ်ႉၵေႃႈထုၵ်ႇယဝ်ႉၶႃႈၼေႃႈ မိူဝ်ႈၵီႈ။ မႃးတီႈၼႆႈၶႃႈၼေႃႈ၊ မႃးလိူၵ်ႈၾွၼ်ႉတူၺ်းထႅင်ႈၵမ်းၼႆၶႃႈၼေႃႈ။ လိူၵ်ႈၸေႃႇၵျီႇတႆးၼႆၶႃႈ။ ၸေႃႇၵျီႇတႆး ယဝ်ႉၵေႃႈ apply ၼႆၶႃႈ၊ ယဝ်ႉၵေႃႈ log off ၼႆၶႃႈၼေႃႈ။ ၸၢမ်းတူၺ်းထႅင်ႈၵမ်းၼိုင်ႈၼႆၶႃႈ။ ၶႃႈတေဢဝ်လိၵ်ႈတႆး တီႈပဵၼ် တႆးၼုမ်ႇ တႅမ်ႈၸၢမ်းတူၺ်းၼႆၶႃႈၼေႃႈ။ တိုပ်း ဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈလႂ်ၶႃႈႁႃလႆႈ မိူဝ်ႈလႂ်ၸင်ႇတေဢဝ်မႃးလၢတ်ႈၼႄပီႈၼွင်ႉၶဝ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ တေၸၢမ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ၶီးပွတ်ႉၼႆႉ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ႁဝ်းၶႃႈ ဢမ်ႇၶႂ်ႈမႃးတဵၵ်းၶီးပွတ်ႉတီႈၼႆႈၼႆၶႃႈၼေႃႈ၊ ႁမ်ႉတေလႆႈၵႂႃႇတဵၵ်းတီႈလႂ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ ဢမ်ႇၶႂ်ႈမႃးတီႈၼႆႈၶႃႈ ဢဝ်လၢႆးဝႆးၼႆၶႃႈၼေႃႈ၊ ၶျွတ်ႉၶတ်ႉၼႆၶႃႈၼေႃႈ။ ပေႃးဝႃႈ ႁဝ်းၶႃႈတေလႆႈ ပေႃးလိၵ်ႈတႆးႁဝ်းၶႃႈ မိူဝ်ႈလႂ်ၵေႃႈ လႆႈမႃးတဵၵ်းတီႈၼႆႈယူႇတႃႇသေႇ ၸိူင်ႉၼၼ်ၶႃႈၼေႃႈ။ ဢမ်ႇၵျိူၵ်ႈၸိူင်ႉၼႆၼႆၵေႃႈ တေမီးထႅင်ႈၼႆၶႃႈၼေႃႈ။ ၶႃႈႁဝ်းတေ ၵႂႃႇတင်ႈၶီးပွတ်ႉၼႆႉၼႆၶႃႈၼေႃႈ။ ပီႈၼွင်ႉၶဝ် ၶႂ်ႈဢဝ်ဢၼ်လႂ်သေ တႅမ်ႈၵေႃႈလႆႈၼႆၶႃႈၼေႃႈ။ ၵမ်ႈၽွင်ႈ ပိူၼ်ႈတေၸႂ်ႉတီႈ ESC တီႈၼႆႈၼႆၶႃႈၼေႃႈ၊ ႁႂ်ႈမၼ်းပဵၼ်တူဝ်လႅၵ်ႈလၢႆႈၽႃႇသႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးတီႈၵၢၼ်တင်ႈၼႆၶႃႈၼေႃႈ၊ သႅတ်ႉတိင်ႇၼႆၶႃႈၼေႃႈ။ မႃးတီႈ Time and Language ၼႆၶႃႈၼေႃႈ။ ၶဝ်ႈမႃးတီႈ Region and Language ၶဝ်ႈမႃးတီႈၼႆႈထႅင်ႈၼႆၶႃႈၼေႃႈ။ မၼ်းတေမီးဝႃႈ Additional Keyboard Setting ၼႆၶႃႈ၊ Advanced Keyboard Setting ၼႆၶႃႈၼေႃႈ။ ယဝ်ႉၵေႃႈ Language Bar တီႈၼႆႈၶႃႈၼေႃႈ။ ၶဝ်ႈမႃးတီႈ Language Bar ၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ၊ တီႈတူဝ်လိၵ်ႈ တီႈထႅဝ်တီႈၼႆႈၼႆၶႃႈၼေႃႈ။ မႃးတီႈ Language Bar ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈဝႃႈ Advanced Key Setting ၼႆၶႃႈၼေႃႈ။ တေမီးတီႈၼႆႈၼႆၶႃႈ၊ တေမီး Advanced Key Setting ၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ဢမ်ႇလူဝ်ႇၵႂႃႇယုင်ႈသင်ၼႆၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းတီႈတၢင်းတႂ်ႈၼႆႉ တေမီး Change Key Sequence ၼႆၶႃႈၼေႃႈ။ တဵၵ်းၶဝ်ႈတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ထုၵ်ႇယဝ်ႉၼႆၶႃႈၼေႃႈ၊ ပဵၼ်တီႈလႅၵ်ႈလၢႆႈၽႃႇသႃႇၼႆၶႃႈၼေႃႈ၊ ၵရဵပ်ႉၼႆၶႃႈၼေႃႈ၊ ပဵၼ်တီႈၼႆႈၼႆၶႃႈ။ ၵမ်ႈၽွင်ႈ ပေႃးဝႃႈၸိူၵ်ႈတီႈပဵၼ် Control Shift ၼႆၵေႃႈ လိူၵ်ႈတီႈ Control Shift ၼႆၶႃႈၼေႃႈ။ Control Shift ၵေႃႈ ပေႃးတီႈၶီးပွတ်ႉၼႆၵေႃႈ တေပဵၼ်တူဝ် Control လႄႈၵေႃႈ သွင်ဢၼ်ၼႆႉ ပွင်ၵၼ်ၼႆၶႃႈၼေႃႈ၊ Control Shift ၼႆၶႃႈၼေႃႈ၊ လႅၵ်ႈလၢႆႈၽႃႇသႃႇၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် လိူၵ်ႈဢၼ်ၼႆႉလၢႆလၢႆၼႆၶႃႈၼေႃႈ။ ဢၼ်ၼႆႉ ၾင်ႇသၢႆႉၵူၺ်းၼႆၶႃႈၼေႃႈ၊ ၾင်ႇၶႂႃ ဢမ်ႇလူဝ်ႇလိူၵ်ႈၼႆၶႃႈၼေႃႈ။ လိူၵ်ႈဢၼ်ၼႆႉၼႆၶႃႈၼေႃႈ၊ ၵေႃႈတေပဵၼ်ဢၼ်တၢင်းၼိူဝ်သုတ်းသုတ်းၼႆႉၼႆၶႃႈၼေႃႈ၊ တေပဵၼ်ဢၼ်ၼႆႉၼႆၶႃႈၼေႃႈ၊ တီႈလႅၵ်ႈလၢႆႈၽႃႇသႃႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ EXC ဢမ်ႇၸႂ်ႈၼႆၶႃႈၼေႃႈ၊ ဢၼ်ၼႆႉၼႆၶႃႈၼေႃႈ၊ ဢၼ်ထီႉသွင်ၼႆၶႃႈ၊ 12 ၼႆၶႃႈၼေႃႈ။ တူဝ်ၼႆႉတေပဵၼ်တူဝ်လႅၵ်ႈလၢႆႈၽႃႇသႃႇၼႆၶႃႈၼေႃႈ၊ တေပဵၼ်မဵတ်ႉဢၼ်ၼႆႉၶႃႈၼေႃႈ၊ တေပဵၼ်မဵတ်ႉလဵၵ်ႉလဵၵ်ႉၼႆႉၼႆၶႃႈၼေႃႈ။ ဢေႃႈၶႃႈ မၼ်းၵေႃႈတေယူႇတီႈၸဵင်ႇတီႈၼႆႈၼႆၶႃႈၼေႃႈ၊ ၸဵင်ႇတီႈၼႆႈၼႆၶႃႈ။ ၸႂ်ႉဢၼ်ၼႆႉၼႆၶႃႈၼေႃႈ၊ တေငၢႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းဢူဝ်ႇၶေႇၼႆၶႃႈၼေႃႈ။ ယဝ်ႉၵေႃႈ ဢႅပ်ႉပလၢႆႇ။ ယဝ်ႉၵေႃႈ ဢူဝ်ႇၶေႇ ဢေႃႈၶႃႈ။ ပေႃးၸိူင်ႉၼၼ်ၼႆ ပီႈၼွင်ႉၶဝ်ၵေႃႈ မႃးတဵၵ်းတီႈၶီးပွတ်ႉတီႈၼႆႈလႆႈၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ ၶႃႈတေတဵၵ်းၼႆႉၼႆၶႃႈၼေႃႈ။ တဵၵ်းၼိုင်ႈၵမ်းၼႆၶႃႈၼေႃႈ။ ဢၼ်ၼႆႉၶႃႈ တဵၵ်းၼိုင်ႈၵမ်း တေပဵၼ်ထႆးၼႆၶႃႈၼေႃႈ။ တဵၵ်းၼိုင်ႈၵမ်းၼႆၶႃႈၼေႃႈ တေပဵၼ်ဢင်းၵိတ်ႉ UK ၼႆၶႃႈၼေႃႈ။ ဢၼ်ၼႆႉတေပဵၼ်ဢင်းၵိတ်ႉ တီႈၶႃႈႁဝ်းသႂ်ႇဝႆႉပဵၼ်ဢင်းၵိတ်ႉ United Kingdom ၼႆၶႃႈၼေႃႈ UK ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းတေၵႂႃႇတဵၵ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ဢင်းၵိတ်ႉ US ၼႆၶႃႈၼေႃႈ။ တေပဵၼ်ထႅဝ်ၼိူဝ်ၼႆၶႃႈ။ တဵၵ်းၼိုင်ႈၵမ်း တေပဵၼ်ဢၼ်ၼႆႉ၊ တဵၵ်းသွင်ၵမ်း ထႆးၼႆၶႃႈ၊ တဵၵ်းသၢမ်ၵမ်း ၼႆႉၼႆၶႃႈၼေႃႈ။ ယဝ်ႉၵေႃႈ လိၵ်ႈတႆးႁဝ်းၶႃႈ တေသွၼ်ႉယူႇၼႂ်းၼႆႉဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လၢႆးလူင်းၶီးပွတ်ႉလိၵ်ႈတႆးလႄႈ လၢႆးတင်ႈၶီးပွတ်ႉၼႆၶႃႈၼေႃႈ။ တီႈၼႂ်းၶွမ်း ဝိၼ်းတူဝ်း 10 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ ၸိူဝ်းဢၼ်ဢမ်ႇပႆႇမေႃၼႆၶႃႈၼေႃႈ ၼင်ႇႁိုဝ်တေပဵၼ်ၽွၼ်းလီၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။